ၼွင်ႉၶဝ်ဢိူၺ်း ၽူၼ် လႅတ်ႇ လူမ်း ၼႆၵေႃႈ လႆႈထွမ်ႇဢဝ် ဢမိင်ႉ ၽြႃးပဵၼ်ၸဝ်ႈ ၼင်ႇၵဝ်ႇၶႃႈဢေႃႈ။ ၸိူင်ႉၼင်ႇႁဝ်းၶႃႈ လႆႈထွမ်ႇလႆႈငိၼ်းမႃး လႆႈႁူႉဝႃႈ သၸ်ႉၸဝလႃႇ လိူၼ်လၢဝ်ဝၼ်း ထၢတ်ႈမႆႈ ထၢတ်ႈၵတ်း ထၢတ်ႈလႅတ်ႇ ထၢတ်ႈလူမ်း တူဝ်သတ်း တူဝ်တိရိတ်ႉသၢၼ်ႇ ၼူၵ်ႉၼူ ၵႃႈမီးတင်းသဵင်ႈတင်းမူတ်း ပဵၼ်ၽြႃးယေႇသု ၽၢၼ်ႇသၢင်းႁဵတ်းပဵၼ်မႃး ဝႃႈၼႆၶႃႈ။ ပေႃးဝႃႈ ၸဝ်ႈၽြႃးယေႇသု ၽၢၼ်ႇသၢင်းႁဵတ်းပဵၼ်မႃးၼႆ ပဵၼ်မၼ်းၸဝ်ႈပိူင်ႇ ပဵၼ်မၼ်းၸဝ်ႈဢုပ်ႉ မၼ်းၸဝ်ႈထိင်း တၢင်းဢၼ်လႆႈၶၢမ်ႇ တၢင်းဢၼ်ၽြႃးပဵၼ်ၸဝ်ႈ ႁဵတ်းပဵၼ်မႃး တင်းသဵင်ႈတင်းမူတ်းၼႆၵေႃႈ တေလႆႈထွမ်ႇဢဝ် ဢမိင်ႉ ၽြႃးၸဝ်ႈယေႇသုယူႇ ဢမ်ႇၸႂ်ႈၶႃႈႁိုဝ်။ ႁဝ်းၶႃႈ ၸိူဝ်းပဵၼ်ၵူၼ်းၼႆႉၼႆၵေႃႈ လႆႈၶၢမ်ႇတၢင်းဢၼ်ၽြႃးၸဝ်ႈယေႇသု ၽၢၼ်ႇသၢင်းႁဵတ်းပဵၼ်မႃးလႄႈ ႁဝ်းၶႃႈ တေလႆႈထွမ်ႇဢဝ် ၵႂၢမ်းၽြႃးၸဝ်ႈယေႇသုယူႇၶႃႈ။ တူၼ်ႈမႆႉ တူၼ်ႈမွၵ်ႇ တူၼ်ႈမၢၵ်ႇ တူၼ်ႈယိူဝ်ႈ တူၼ်ႈယႃႈ ၼႆၵေႃႈ တေလႆႈထွမ်ႇဢဝ် ၵႂၢမ်းဢမိင်ႉ ၽြႃးၸဝ်ႈယေႇသုယူႇၶႃႈဢေႃႈ။ တူဝ်သတ်း တူဝ်တိရိတ်ႉသၢၼ်ႇ ၼူၵ်ႉၼူ ပူပႃ တင်းသဵင်ႈတင်းမူတ်းၼႆၵေႃႈ ၸိူဝ်းၼၼ်ႉ လႆႈၶၢမ်ႇတၢင်းၽြႃးၸဝ်ႈယေႇသု ၽၢၼ်ႇသၢင်းႁဵတ်းပဵၼ်မႃး တေလႆႈထွမ်ႇဢဝ် ၵႂၢမ်းဢမိင်ႉ ၽြႃးၸဝ်ႈယေႇသုယူႇၶႃႈ။ ထၢတ်ႈမႆႈ ထၢတ်ႈၵတ်း သၢႆလႅတ်ႇ သၢႆလူမ်း တင်းသဵင်ႈတင်းမူတ်းၼႆၵေႃႈ ၸိူဝ်းၼၼ်ႉ ၽြႃးၸဝ်ႈယေႇသု ၽၢၼ်ႇသၢင်းႁဵတ်းပဵၼ်မႃးၼၼ်ႉ တေလႆႈထွမ်ႇဢဝ် ၵႂၢမ်းၽြႃးၸဝ်ႈယေႇသုယူႇၶႃႈဢေႃႈ။ ၸွင်ႇႁဝ်းၶႃႈယၢမ်ႈႁၼ် ၸွင်ႇႁဝ်းၶႃႈယၢမ်ႈငိၼ်း သၢႆလႅတ်ႇ သၢႆလူမ်း ထၢတ်ႈမႆႈ ထၢတ်ႈၵတ်း ၽူၼ်ၼမ်ႉ ထွမ်ႇဢဝ် ၵႂၢမ်းႁဝ်းၶႃႈၶႃႈႁိုဝ်။ ၸွင်ႇႁဝ်းၶႃႈတေဝႃႈလႆႈ မိူဝ်ႈၼႆႉ ယႃႇပေႁႂ်ႈၽူၼ်တူၵ်းၼႆ ၸွင်ႇၽူၼ်တူၵ်းၼၼ်ႉ တေထၢတ်ႇၵႂႃႇလႆႈႁိုဝ်။ မိူဝ်ႈၼႆႉ ႁႂ်ႈၽူၼ်တူၵ်းမႃး ႁႅင်းယႂ်ႇယႂ်ႇၼႆၵေႃႈ ၸွင်ႇႁဝ်းၶႃႈဝႃႈလႆႈၶႃႈႁိုဝ်။ ၸွင်ႇႁဝ်းၶႃႈတေဝႃႈ ယႃႇပေႁႂ်ႈဝၼ်းတူၵ်း ႁႂ်ႈမီးယူႇၼိူဝ်ၵၢင်ႁၢဝ် 24 ၼႃႇရီႇၼႆ ႁဝ်းၶႃႈဢမ်ႇဝႃႈလႆႈ။ ႁႂ်ႈဝၼ်းဢွၵ်ႇမႃး ၸဝ်ႉၸဝ်ႉၸဵဝ်းၸဵဝ်းၼႆၵေႃႈ ႁဝ်းၶႃႈဢမ်ႇဝႃႈလႆႈ။ ဝၼ်းဢမ်ႇထွမ်ႇၵႂၢမ်းႁဝ်း လိူၼ်ဢမ်ႇထွမ်ႇၵႂၢမ်းႁဝ်း လႅတ်ႇလူမ်းၼႆၵေႃႈ ဢမ်ႇထွမ်ႇၵႂၢမ်းႁဝ်း ၽူၼ်ၼမ်ႉဢမ်ႇထွမ်ႇၵႂၢမ်းႁဝ်း ႁဝ်းၶႃႈဢမ်ႇပိူင်ႇ။ ၵူၺ်းၵႃႈ ၽြႃးၸဝ်ႈယေႇသု ပဵၼ်ၽြႃးဢၼ်ပိူင်ႇ သၢႆလႅတ်ႇသၢႆလူမ်း ထၢတ်ႈမႆႈထၢတ်ႈၵတ်း ၵူၼ်းဝေႇၼေယသတ်ႉတဝႃႇ ၵမ်ႇၽႃႇလေႃးၵ တင်းသဵင်ႈတင်းမူတ်းလႄႈ လွင်ႈတၢင်းၸိူဝ်းၼႆႉ တင်းသဵင်ႈတင်းမူတ်း တၵ်းလႆႈထွမ်ႇဢဝ် ဢမိင်ႉ ၽြႃးၸဝ်ႈယေႇသုယူႇၶႃႈဢေႃႈ။ မိူဝ်ႈႁဝ်းၶႃႈ ၽတ်းတူၺ်းၵၼ် ၼႂ်းၵျၢမ်းၸဝ်ႈမႃႇထႄး မၢႆ 8 ၶေႃႈ 23 တေႃႇ 27 ၼၼ်ႉၸိုင် ႁဝ်းၶႃႈတေလႆႈႁၼ် လူမ်းလႅင်ႉ လူမ်းလႅင်ႉ ႁဝ်းၶႃႈႁူႉၼေႃႈ လူမ်းလႅင်ႉလူင် ဢၼ်ပဝ်ႇမႃးပတ်ႉမႃး ႁႅင်းယႂ်ႇထၢၼ်ႇၼၼ်ႉ လႆႈထွမ်ႇဢဝ် ၵႂၢမ်းဢမိင်ႉၸဝ်ႈယေႇသု ဢၼ်ဝႃႈၼၼ်ႉၶႃႈ။ ႁဝ်းၶႃႈ ဢွၼ်ၵၼ်ထွမ်ႇဢဝ် ၵမ်းၼိုင်ႈၶႃႈ။ မီးဝႆႉၵႃႈၼႂ်းၵျၢမ်းၸဝ်ႈမႃႇထႄး မၢႆ 8 ၶေႃႈ 23 တေႃႇ 27 ၶႃႈ။ မိူဝ်ႈၸဝ်ႈယေႇသု မၼ်းၸဝ်ႈ ၶဝ်ႈၵႂႃႇၵႃႈၼႂ်းႁိူဝ်းၼၼ်ႉ တပႄးၸဝ်ႈတင်းလၢႆၼႆႉၵေႃႈ ၶီႇႁိူဝ်းၸွမ်းမၼ်းၸဝ်ႈၵႂႃႇယူႇၶႃႈယဝ်ႉ။ တပႄးၸဝ်ႈတင်းၸဝ်ႈယေႇသု ၶဝ်ဢွၼ်ၵၼ်ၶီႇႁိူဝ်း ၶၢမ်ႈၵႂႃႇၵႃႈၼႂ်းၼမ်ႉၼွင်ယူႇၶႃႈဢေႃႈ။ မိူဝ်ႈၶိင်ႇၼၼ်ႉ လူမ်းလႅင်ႉလူင် ပဝ်ႇမႃးပတ်ႉမႃး ႁႅင်းယႂ်ႇၼႃႇတႄႉတႄႉၶႃႈယဝ်ႉ။ လႅင်းၼမ်ႉ ပိူပ်ႇၼမ်ႉလူင်ၵေႃႈ လုၵ်ႉမႃးၶိုၼ်ႈမႃး ယႂ်ႇၼႃႇ သုင်ၼႃႇ လူင်လၢင် ထၢၼ်ႇပေႃး တေမုင်းတေႁူမ်ႇႁိူဝ်းၶဝ်ၵႂႃႇၶႃႈယဝ်ႉဢေႃႈ။ ၼမ်ႉၼႆႉၵေႃႈ ၶဝ်ႈမႃးၼႂ်းႁိူဝ်းတိၵ်းတိၵ်း၊ လူမ်းလႅင်ႉလူင်ၵေႃႈ ပဝ်ႇမႃးႁႅင်းယႂ်ႇၼႃႇ၊ ႁိူဝ်းၶဝ်တေၶွမ်ႈတေပိၼ်ႈၶႃႈယဝ်ႉ။ ၶဝ်တေၵူဝ်ၼႃႇတႄႉ၊ ၶဝ်တေတၢႆမူတ်းယဝ်ႉ။ မိူဝ်ႈၼၼ်ႉ ၶဝ်လႄႇႁႃၸဝ်ႈယေႇသု၊ ၸဝ်ႈယေႇသု မီးၵႃႈတီႈလႂ်။ ၶဝ်ၵႂႃႇႁၼ်ၸဝ်ႈယေႇသု။ ၸဝ်ႈယေႇသုၼႆႉ မၼ်းၸဝ်ႈယင်းဢမ်ႇမီးတၢင်းဢၼ်ၵူဝ်ၵူၺ်းဢမ်ႇၵႃး၊ မၼ်းၸဝ်ႈယင်းလိုဝ်ႈသဝ်းလႄႈ ၼွၼ်းယူႇၵႃႈၼႂ်းႁိူဝ်းၶႃႈဢေႃႈ။ ၵမ်းၼၼ်ႉ မိူဝ်ႈၶဝ်ၸိူဝ်းၼၼ်ႉ ႁၼ်ၸဝ်ႈယေႇသု ၼွၼ်းလပ်းယူႇၼၼ်ႉ ၶဝ်ဢွၼ်ၵၼ်ၵႂႃႇ သုတ်းၸပ်းသုတ်းၸူးၵႃႈတီႈၸဝ်ႈယေႇသုလႄႈ ၵႂႃႇပုၵ်းမၼ်းၸဝ်ႈသေ ဢွၼ်ၵၼ်ႁွင်ႉပၢဝ်ႇၸဝ်ႈယေႇသု တိူင်ႇႁႃမၼ်းၸဝ်ႈလႄႈဝႃႈ ၸဝ်ႈႁဝ်း ၸဝ်ႈႁဝ်း ႁဝ်းၶႃႈၸိူဝ်းၼႆႉ တၵ်းႁွတ်ႈထိုင်တၢင်းလူႉတၢင်းလႅဝ်ၶႃႈယဝ်ႉ။ ၸဝ်ႈႁဝ်း ၶႅၼ်းတေႃႈ ၶျွတ်ႈဢဝ်ႁဝ်းၶႃႈသေၵမ်းၶႃႈ ဝႃႈၼႆၶႃႈ။ ၶဝ်ႁူႉယဝ်ႉ ၶဝ်လႆႈတၢႆမူတ်းယဝ်ႉ။ ပေႃးႁိူဝ်းၶဝ်ၶွမ်ႈပိၼ်ႈၸူမ်ၼမ်ႉၼႆ ၶဝ်ၸိူဝ်းၼႆႉ တေတၢႆလႄႈၼမ်ႉမူတ်းဢေႃႈ။ ၶဝ်ၵူဝ်ၼႃႇတႄႉ။ ၵွပ်ႈၼႆ ၶဝ်ဢမ်ႇမီးတီႈဢိင်ပိုင်ႈဢႃးၵူဝ်းသင်ၶႃႈယဝ်ႉ။ ၶဝ်ၸင်ႇၵႂႃႇပုၵ်းၸဝ်ႈယေႇသု ႁႂ်ႈၸဝ်ႈယေႇသုတိုၼ်ႇ ႁႂ်ႈၸဝ်ႈယေႇသုလုၵ်ႉလႄႈ ႁႂ်ႈၸဝ်ႈယေႇသု ၵႄႇသႄႇၶျွတ်ႈဢသၢၵ်ႈၶဝ်ယူႇဢေႃႈ။ ၸဝ်ႈယေႇသုၼႆႉၵေႃႈ လုၵ်ႉမႃး တိုၼ်ႇမႃး လုၵ်ႉမႃးသေလႄႈ မၼ်းၸဝ်ႈလၢတ်ႈတီႈၶဝ်ဝႃႈ သူၸိူဝ်းဢၼ်ယုမ်ႇမၢတ်ႈႁႅင်းၵႄႇၼႃႇတင်းလၢႆၼႆႉဢေႈ ႁဵတ်းသင်လႄႈသူၵူဝ်ထၢင်ႇၼႆ ဝႃႈၼႆသေလႄႈ မၼ်းၸဝ်ႈလုၵ်ႉၸုၵ်းသေလႄႈ သင်ႇသွၼ်သုင်းမႃႉလူမ်းတင်းလၢႆၶႃႈ။ မိူဝ်ႈၸဝ်ႈယေႇသု မၼ်းၸဝ်ႈသင်ႇသွၼ်သုင်းမႃႉလူမ်း မၼ်းဝႃႈ ႁႂ်ႈလူမ်းၵိုတ်းၵႂႃႇ ထၢတ်ႇၵႂႃႇ ယဵၼ်ၵႂႃႇ ပၼ်ဢမိင်ႉၼၼ်ႉၸိုင် ပၢင်ႇလၢႆႇ ပၢင်ႇသိုၼ်ႈ ၼိမ်လီမႃးၵမ်းလဵဝ်။ လူမ်းလႅင်ႉလူင် ဢၼ်ပွင်ႇမႃးႁႅင်းယႂ်ႇၼႃႇၼၼ်ႉၵေႃႈ ၵိုတ်းထၢတ်ႇၵႂႃႇၵမ်းလဵဝ်။ လီဢၢမ်းတႄႉၶႃႈၼေႃႈ။ ၵူၼ်းတင်းလၢႆၸိူဝ်းၼၼ်ႉ ဢၼ်ၶီႇၼႂ်းႁိူဝ်းၼၼ်ႉ မိူဝ်ႈၶဝ်လႆႈႁၼ်ၼၼ်ႉၸိုင် ၶဝ်ဢၢမ်းၼႃႇလႄႈဝႃႈ ဢူဝ်း ၵေႃႉၼႆႉ ပဵၼ်ၵူၼ်းၸိူင်ႉၼင်ႇႁိုဝ်ၼေႃႈ၊ လူမ်းတင်းပၢင်ႇလၢႆႇတင်း ထွမ်ႇဢဝ်ၵႂၢမ်းမၼ်းလူင်ပေႇ ဝႃႈၼႆၶႃႈဢေႃႈ။ ၵူၼ်းၸိူဝ်းၼၼ်ႉ လႆႈႁၼ်လႆႈဢၢမ်းၵူၺ်းဢမ်ႇၵႃး ၶဝ်ဝႃႈ ႁဵတ်းႁိုဝ်ၼႆ လူမ်းတင်းပၢင်ႇလၢႆႇ လႆႈထွမ်ႇၵႂၢမ်းမၼ်းၸဝ်ႈဢေႃႈ။ လူမ်းပၢင်ႇလၢႆႇ တေထွမ်ႇဢဝ်ၵႂၢမ်းႁဝ်းၶႃႈၶႃႈႁိုဝ်။ ၵူၼ်းၵေႃႉလႂ် တေပၼ်ဢမိင်ႉ သင်ႇသွၼ်သုင်းမႃႉလူမ်း သင်ႇသွၼ်သုင်းမႃႉပၢင်ႇလၢႆႇ လူမ်းလႅင်ႉပဝ်ႇမႃး ၵေႃႉလႂ်တေဝႃႈ ယႃႇပေပဝ်ႇ ၵိုတ်းထၢတ်ႇယဵၼ်ၵမ်းလဵဝ်လႄႈၼႆ ၵေႃႉလႂ်တေဝႃႈလႆႈ။ ၵူၼ်းၵေႃႉလႂ် မီးဢႃႇၼႃႇတၼ်းၶူဝ်း ဢၼ်တေႁၢမ်ႈတပ်ႉႁႄႉၶႅၼ် လူမ်းလႅင်ႉ လူမ်းလႅင်ႉၼႆႉၵေႃႈ တေထွမ်ႇၵႂၢမ်းၵေႃႉလႂ် ၵႂၢမ်းၵူၼ်းၵေႃႉလႂ်ၵေႃႈ လူမ်းလႅင်ႉထွမ်ႇ လူမ်းလႅင်ႉထွမ်ႇၵႂၢမ်း ၽြႃးပဵၼ်ၸဝ်ႈၵူၺ်း။ ၽြႃးပဵၼ်ၸဝ်ႈ ပဵၼ်ၽြႃးဢၼ်ပိူင်ႇ လႅတ်ႇ လူမ်း ၼမ်ႉ ၽူၼ် လိၼ် မိူင်း ၵမ်ႇၽႃႇ သၸ်ႉၸႃႇဝလႃႇ။ ၽြႃးပဵၼ်ၸဝ်ႈ မီးဢႃႇၼႃႇပုၼ်ႈၽွၼ်း ၵႃႈၼိူဝ်ၶိူင်ႈပိူင် တင်းသဵင်ႈတင်းမူတ်း။ ၶိူင်ႈပိူင်ဢၼ်တူၺ်းႁၼ်ယူႇ ယိပ်းၵမ်ယူႇ၊ ၶိူင်ႈပိူင်ဢၼ်ႁဝ်းၶႃႈတူၺ်းဢမ်ႇႁၼ်လႆႈ ယိပ်းဢမ်ႇၵမ်လႆႈ။ ထၢတ်ႈ ၵူႈၸိူဝ်ႉၵူႈမဵဝ်း လႅတ်ႇ လူမ်း ၽူၼ် တင်းသဵင်ႈတင်းမူတ်း တေလႆႈထွမ်ႇ ဢမိင်ႉၵႂၢမ်းၽြႃးပဵၼ်ၸဝ်ႈၶႃႈ။ ႁဝ်းၶႃႈၸိူဝ်းၼႆႉၵေႃႈ ထုၵ်ႇလီႁူႉလွင်ႈဢၼ်ဝႃႈ ၽြႃးပဵၼ်ၸဝ်ႈ ထႃႇဝရႃႉၽြႃး ဢၼ်ၽၢၼ်ႇသၢင်းႁဵတ်းပဵၼ်ႁဝ်းၶႃႈမႃးၼၼ်ႉၸိုင် ပဵၼ်ၽြႃးဢၼ်ပိူင်ႇသူၸဝ်ႈႁဝ်းၶႃႈ။ ၸိူင်ႉၼင်ႇၼၼ် ၽူၼ် လႅတ်ႇ လူမ်း ယင်းလႆႈထွမ်ႇဢဝ် ဢမိင်ႉၽြႃးပဵၼ်ၸဝ်ႈၼၼ်ႉ ႁဝ်းၶႃႈၵူၼ်းၼႆႉၵေႃႈ တေလႆႈထွမ်ႇဢဝ် ဢမိင်ႉၽြႃးပဵၼ်ၸဝ်ႈယူႇၶႃႈဢေႃႈ။ ႁဝ်းၶႃႈလႆႈထွမ်ႇလႆႈငိၼ်း လႆႈႁၼ်မႃး လႆႈႁူႉမႃး ၽီႁၢႆႉၼႆႉၵေႃႈ လႆႈထွမ်ႇဢဝ်ဢမိင်ႉၽြႃးပဵၼ်ၸဝ်ႈ၊ ၽူၼ် လႅတ်ႇ လူမ်းၼႆႉၵေႃႈ လႆႈထွမ်ႇဢဝ်ဢမိင်ႉၽြႃးပဵၼ်ၸဝ်ႈ၊ တူၼ်ႈမႆႉ တူၼ်ႈမွၵ်ႇ တူၼ်ႈမၢၵ်ႇ တူၼ်ႈယိူဝ်ႈ တူၼ်ႈယႃႈၼႆႉၵေႃႈ လႆႈထွမ်ႇဢဝ်ဢမိင်ႉၽြႃးပဵၼ်ၸဝ်ႈ။ ႁဝ်းၶႃႈယင်းလႆႈႁၼ် ၽြႃးၸဝ်ႈယေႇသု မၼ်းၸဝ်ႈပၼ်ဢမိင်ႉလႄႈ တူၼ်ႈမၢၵ်ႇလိုဝ်ႈသၢင်းၽူဝ်းၼႆႉၵေႃႈ ၸွမ်းၼင်ႇဢမိင်ႉၽြႃးပဵၼ်ၸဝ်ႈၼၼ်ႉ ၽြႃးၸဝ်ႈယေႇသုၼၼ်ႉ လႆႈႁႅင်ႈႁဵဝ်ႇၵႂႃႇၼႆၵေႃႈ လႆႈႁၼ်ယူႇၶႃႈ။ လီဢၢမ်းတႄႉၶႃႈ။ ၸဝ်ႈယေႇသု မၼ်းၸဝ်ႈ မီးပုၼ်ႈၽွၼ်း ဢႃႇၼႃႇတၼ်းၶူဝ်း ၵႃႈၼိူဝ်တင်းသဵင်ႈတင်းမူတ်းၶႃႈ။ ဢသၢၵ်ႈၵူၼ်းၼႆႉၵေႃႈ မၼ်းၸဝ်ႈပိူင်ႇ၊ တူဝ်ၵူၼ်းၼႆႉၵေႃႈ မၼ်းၸဝ်ႈပိူင်ႇ၊ တူဝ်သတ်း တူဝ်တိရိတ်ႉသၢၼ်ႇၵေႃႈ မၼ်းၸဝ်ႈပိူင်ႇ၊ လိူၼ်လၢဝ်ဝၼ်း ၵမ်ႇၽႃႇ သၸ်ႉၸႃႇဝလႃႇ တင်းသဵင်ႈတင်းမူတ်းၼႆႉၵေႃႈ မၼ်းၸဝ်ႈပိူင်ႇ၊ ၽူၼ် လႅတ်ႇ လူမ်း ထၢတ်ႈမႆႈ ထၢတ်ႈၵတ်း တင်းသဵင်ႈတင်းမူတ်းၼႆႉၵေႃႈ မၼ်းၸဝ်ႈပိူင်ႇ။ ၸိူင်ႉၼင်ႇမၼ်းၸဝ်ႈပိူင်ႇၼၼ်ႉၸိုင် ၵႃႈမီးတင်းသဵင်ႈတင်းမူတ်း တၵ်းလႆႈထွမ်ႇဢဝ်ဢမိင်ႉၽြႃးပဵၼ်ၸဝ်ႈယူႇၶႃႈ။ မိူဝ်ႈႁဝ်းၶႃႈၽတ်းဢၢၼ်ႇတူၺ်းၵႃႈၼႂ်း ၵျၢမ်းၸဝ်ႈလုၵႃႇ မၢႆ 24 ၶေႃႈ 15 တေႃႇ 45 ၼၼ်ႉၸိုင် ႁဝ်းၶႃႈတေလႆႈႁၼ် ဝၢႆးသေ ၸဝ်ႈၽြႃးယေႇသု မၼ်းၸဝ်ႈ လုၵ်ႉသေၵႃႈတၢင်းတၢႆ ၶိုၼ်းလိပ်းမႃးယဝ်ႉ မၼ်းၸဝ်ႈၼႄပျႃးတူဝ်မၼ်းၸဝ်ႈ 10 ပွၵ်ႈတႅင်းတႅင်း ၵႃႈတီႈတပႄးမၼ်းၸဝ်ႈတင်းလၢႆ ႁႂ်ႈတပႄးမၼ်းၸဝ်ႈ ၵူၼ်းဢမျႃး လႆႈႁူႉလႆႈႁၼ်သေလႄႈ လႆႈယုမ်ႇလွင်ႈဢၼ်ဝႃႈ မၼ်းၸဝ်ႈပဵၼ်ၽြႃးဢၼ်ဢသၢၵ်ႈလိပ်းယူႇ ဢၼ်ဝႃႈၼၼ်ႉၶႃႈ။ မီးပွၵ်ႈၼိုင်ႈၶႃႈ မိူဝ်ႈဢၼ်တပႄးၸဝ်ႈယေႇသုၸိူဝ်းၼၼ်ႉ ၶဝ်ယင်းၸုၵၼ်တုမ်ၵၼ် ၶဝ်လုမ်းၵၼ် ၶဝ်မီးတၢင်းဢၼ်ဢုပ်ႇလၢတ်ႈၵၼ်ယူႇၼၼ်ႉၸိုင် ၸဝ်ႈယေႇသုမၼ်းၸဝ်ႈ ၽုတ်းပေႃႇမႃးၵႃႈတီႈၶဝ်လႄႈ ပႆၸွမ်းလူၺ်ႈၵၼ်တင်းၶဝ်ၵႂႃႇယူႇၶႃႈ။ မိူဝ်ႈၶိင်ႇၼၼ်ႉ ၶဝ်ဢမ်ႇႁူႉ ပဵၼ်ၸဝ်ႈယေႇသု ၶဝ်ထၢင်ႇပဵၼ်ပိူၼ်ႈတၢင်ႇၵေႃႉ ပဵၼ်ၶႅၵ်ႇပႆၸွမ်းၶဝ်ၸိူင်ႉၼႆ။ မိူဝ်ႈဢၼ်သွင်ၶႃသွင်ၵေႃႉပႆတၢင်းၵႂႃႇ မၢၵ်ႇတႃသွင်ၶႃ ၽုၺ်ႇလႅင်းလႄႈ သွင်ၶႃလႆႈႁၼ်လွင်ႈဢၼ်ဝႃႈ ဢူဝ်း ၼႆႉပဵၼ်ၸဝ်ႈယေႇသုဢေႃႈ ဝႃႈၼႆၼၼ်ႉ ၶဝ်ပဵၼ်ဢၼ်ဢၢမ်းၼႃႇတႄႉယဝ်ႉ။ ၶဝ်လႆႈႁူႉ ၶဝ်လႆႈငိၼ်း ၶဝ်လႆႈႁၼ်ၸဝ်ႈယေႇသု ယင်းပေႃးၶၢမ်ႇတၢႆၵႂႃႇ ၵႃႈၼိူဝ်သဝ်လၵ်းဝၢင်းမိုဝ်း တေႃႈလဵဝ်ၼႆႉ သမ်ႉၶိုၼ်းလုၵ်ႉၵႃႈတၢင်းတၢႆ ၶိုၼ်းလိပ်းလႄႈ ယင်းပႆၸွမ်းၶဝ်ယူႇဢေႃႈ။ မိူဝ်ႈဢၼ်သွင်ၶႃသွင်ၵေႃႉ လၢတ်ႈတေႃႇၵၼ်ၼၼ်ႉ မၼ်းၸဝ်ႈပေႃႇမႃး ၵႃႈၼႂ်းၶိုင်ႈၵၢင်ၶဝ်သေလႄႈ မၼ်းၸဝ်ႈပၼ်တၢင်းၼိမ်တီႈၶဝ်။ မၼ်းၸဝ်ႈလၢတ်ႈဝႃႈ ႁႂ်ႈတၢင်းၼိမ် မီးၵႃႈတီႈသူသေၵမ်းလူၺ်ႈ ဝႃႈၼႆၶႃႈ။ ၶဝ်ၸိူဝ်းၼၼ်ႉ မိူဝ်ႈလႆႈႁၼ်ၸဝ်ႈယေႇသု ၽုတ်းပေႃႇမႃး ၵႃႈၼႂ်းၵႄႈဝူင်ႈၵၢင်ၶဝ်ၼၼ်ႉၸိုင် ၶဝ်တူၵ်းၸႂ်ၼႃႇလႄႈ တူၵ်းၸႂ်ၵူၺ်းဢမ်ႇၵႃး ၶဝ်ယင်းမီးတၢင်းဢၼ်ၵူဝ်ႁႄလႄႈ ၶဝ်ထၢင်ႇဝႃႈ ပဵၼ်ၽဵတ်ႇ ဝႃႈၼႆၶႃႈဢေႃႈ။ ၵွပ်ႈပိူဝ်ႈသင် ၶဝ်ပိၵ်ႉၽၵ်းတူ ၶဝ်ႁပ်ႉဢိုတ်းၽၵ်းတူဝႆႉ။ ၶဝ်ယူႇဝႆႉၵႃႈၼႂ်းလုၵ်းၼႂ်းၶၢၼ်းၼႂ်းႁိူၼ်း ၶဝ်ဢမ်ႇၶႂ်ႈပိူၼ်ႈႁူႉ ၶဝ်ဢမ်ႇၶႂ်ႈပိူၼ်ႈႁၼ် လွင်ႈဢၼ်ဝႃႈၶဝ်ၸုၵၼ် လုမ်းၵၼ် တုမ်ၵၼ် ၶဝ်ႁဵတ်းဝတ်ႉယွင်ႈယေႃးၽြႃးယူႇ။ ၶဝ်ၵူဝ်ပိူၼ်ႈႁူႉ ၵူဝ်ပိူၼ်ႈမႃးတီႉမႃးၺွပ်းၶဝ် ၵူဝ်ပိူၼ်ႈမႃးမတ်ႉၶဝ်။ ၶဝ်ႁူႉ ပိူၼ်ႈဢဝ်ၸဝ်ႈယေႇသုတၢႆဢဝ်လူး။ ၵွပ်ႈပိူဝ်ႈၼႆလႄႈ ၶဝ်ၸိူဝ်းပဵၼ်တပႄးၸဝ်ႈယေႇသုၸိူဝ်းၼၼ်ႉၵေႃႈ ၶဝ်ၵူဝ် ပိူၼ်ႈတေမႃးတီႉမႃးၺွပ်းၶဝ် ၶဝ်ဢမ်ႇၶႂ်ႈပိူၼ်ႈႁူႉ ၶဝ်မီးတီႈလႂ် ၶဝ်ပၢႆႈတဵတ်ႇပၢႆႈမႅပ်ႇယူႇ ၶဝ်ယူႇၼႂ်းႁိူၼ်း ၶဝ်ဢိုတ်းၽၵ်းတူလႄႈ ၶတ်းၽၵ်းတူဝႆႉ ၶဝ်ယူႇၼႂ်းမၼ်း ႁင်းၵူၺ်းၶဝ်။ ႁဵတ်းႁိုဝ်လႄႈ ၸဝ်ႈယေႇသုသမ်ႉ ၽုတ်းပေႃႇမႃးၵႃႈၼႂ်းၵႄႈဝူင်ႈၵၢင်ၶဝ်ၼႆႉ ၸဝ်ႈယေႇသု ယင်းဢမ်ႇတွႆႇၽၵ်းတူ ယင်းဢမ်ႇၽုၺ်ႇၽၵ်းတူလႄႈ ၶဝ်ႈမႃး သမ်ႉႁဵတ်းႁိုဝ် ၽုတ်းပေႃႇမႃးၵႃႈၼႂ်းၵႄႈၵၢင်ၶဝ် ၵႃႈၼႂ်းႁိူၼ်း။ မိူဝ်ႈၶဝ်ႁၼ်ၸဝ်ႈယေႇသုၼၼ်ႉၸိုင် ၶဝ်ၵူဝ်ၼႃႇတႄႉတႄႉၶႃႈ။ ၶဝ်ထၢင်ႇဝႃႈပဵၼ်ၽဵတ်ႇ။ ၵမ်းၼႆႉ ၸဝ်ႈယေႇသု လၢတ်ႈတေႃႇၶဝ်ဝႃႈ ၵွပ်ႈပိူဝ်ႈလွင်ႈတၢင်းၸိူင်ႉႁိုဝ်လႄႈ သူမီးတၢင်းဢၼ်ၵူဝ်ႁႄသၼ်ႇဝႆၸိူင်ႉၼႆ။ ၵွပ်ႈပိူဝ်ႈလွင်ႈတၢင်းၸိူင်ႉႁိုဝ်လႄႈ တၢင်းဢၼ်ၶႆႈၸႂ်ဝူၼ်ႉၸႂ် ၵူႈၸိူဝ်ႉၵူႈပိူင် ၵူႈၸိူဝ်ႉၵူႈမဵဝ်း လႆႈဢွၵ်ႇလႆႈပဵၼ်မႃးၼႂ်းႁူဝ်ၸႂ်သူ တူၺ်းမိုဝ်းၵဝ် တိၼ်ၵဝ်ၸိူဝ်းၼႆႉလူး။ ပဵၼ်တူဝ်ၵဝ်ဢိူဝ်ႈ ယႃႇပေၵူဝ် ယိပ်းၵမ်တူၺ်းလႄႈ။ ၽဵတ်ႇဢၼ်ဝႃႈၼၼ်ႉ ဢမ်ႇမီးလုပ်ႇမီးၼိူဝ်ႉ မိူၼ်ၸိူင်ႉၼင်ႇၵဝ်ၼႆႉ ဝႃႈၼႆသေလႄႈ မၼ်းၸဝ်ႈၼႄပျႃး တူဝ်မၼ်းၸဝ်ႈ မိုဝ်းမၼ်းၸဝ်ႈ တိၼ်မၼ်းၸဝ်ႈ ၵႃႈတီႈၶဝ်ၸိူဝ်းၼၼ်ႉၶႃႈ။ ၶဝ်ၸိူဝ်းၼၼ်ႉၵေႃႈ မိူၼ်လႆႈႁၼ်တူဝ်ၸဝ်ႈယေႇသုတႄႉဢိူဝ်ႈၼႆ လၢတ်ႈတေႃႇႁဝ်းလူး။ ၼႆႉဢမ်ႇၸႂ်ႈၽဵတ်ႇ ပဵၼ်တူဝ်မၼ်းၸဝ်ႈတႄႉတႄႉ။ ၽႃႇတိၼ်ၽႃႇမိုဝ်းၼႆႉၵေႃႈ ႁဝ်းၶႃႈလႆႈႁၼ်ယဝ်ႉ။ တူၺ်းလူး ၽႃႇတိၼ်ၽႃႇမိုဝ်း ယင်းမီးႁွႆးလဵၵ်း ႁွႆးၸဵပ်း ႁွႆးသႅပ်ႇ ၸိူဝ်းၼၼ်ႉ ဢမ်ႇၸႂ်ႈႁိုဝ်။ ၶဝ်ႁၼ်လႄႈ ၶဝ်မီးတၢင်းဢၼ်ဢၢမ်းၵူၺ်းဢမ်ႇၵႃး ၶဝ်မီးတၢင်းဢၼ်ၸူမ်းသိူဝ်းၼႃႇလူင်လၢင်လႄႈ ၶဝ်ဢွၼ်ၵၼ်ဝႃႈ ဢူဝ်း ၽြႃးပဵၼ်ၸဝ်ႈႁဝ်းၶႃႈ ၸဝ်ႈယေႇသုၼႆႉ ပဵၼ်ၸဝ်ႈပဵၼ်ၽြႃး ဢၼ်ဢသၢၵ်ႈလိပ်းယူႇတႄႉဢိူဝ်ႈ ဝႃႈၼႆၶႃႈယဝ်ႉ။ မိူဝ်ႈၶိင်ႇၼၼ်ႉ ၸဝ်ႈယေႇသုယင်းလၢတ်ႈဝႃႈ တီႈသူမီးတၢင်းၵိၼ်ၸိူင်ႉႁိုဝ် သေၸိူဝ်ႉသေပိူင် ဝႃႈၼႆလႄႈ ၶဝ်ၵေႃႈဢွၼ်ၵၼ် ဢဝ်တၢင်းၵိၼ်တၢင်းၶူပ်းမႃးပၼ်ၸဝ်ႈယေႇသုလႄႈ ၶဝ်ဢွၼ်ၵၼ်ၵိၼ်ၶူပ်း ၵိၼ်ၶူပ်းၸွမ်းၵၼ်တင်းၸဝ်ႈယေႇသု။ ပေႃးပဵၼ်ၽဵတ်ႇၼႆ ၽဵတ်ႇဢမ်ႇၵိၼ်လႆႈၼေႃႈ။ တၢင်းၵိၼ်တၢင်းၶူပ်း မဵဝ်းလႂ်ၵေႃႈ ၽဵတ်ႇဢမ်ႇၸၢင်ႈၵိၼ် ၽဵတ်ႇဢမ်ႇမေႃၵိၼ်။ ၵွပ်ႈပိူဝ်ႈၼႆ ၸဝ်ႈယေႇသု မၼ်းၸဝ်ႈၼႄတူဝ်မၼ်းၸဝ်ႈ မၼ်းၸဝ်ႈဢမ်ႇၸႂ်ႈၽဵတ်ႇ မၼ်းၸဝ်ႈပဵၼ်တူဝ်မၼ်းၸဝ်ႈတႄႉတႄႉ တူဝ်မၼ်းၸဝ်ႈဢၼ်ဢသၢၵ်ႈလိပ်းယူႇ ယင်းၵိၼ်တၢင်းၵိၼ်ၸွမ်းၵၼ်တင်းၶဝ်။ လိူဝ်သေၼၼ်ႉၵူၺ်းဢမ်ႇၵႃး မီးပွၵ်ႈၼိုင်ႈ ၸဝ်ႈႁဝ်းၶႃႈၸဝ်ႈယေႇသု မၼ်းၸဝ်ႈၼႄပျႃးတူဝ်မၼ်းၸဝ်ႈ ၵႃႈတီႈတပႄးမၼ်းၸဝ်ႈ ၵႃႈႁိမ်းၽင်ႇၼမ်ႉၼွင်ၶႃႈ။ တပႄးမၼ်းၸဝ်ႈၸိူဝ်းၼၼ်ႉ ၶဝ်ဢွၼ်ၵၼ်တီႉပႃး ၼႂ်းၼမ်ႉၼွင်ယူႇ ယင်းဢမ်ႇလႆႈ တီႉတင်းၶိုၼ်းတေႃႇမိူင်းလႅင်း ဢမ်ႇလႆႈသေတူဝ်။ ၸဝ်ႈယေႇသု မၼ်းၸဝ်ႈ ၽုတ်းပေႃႇမႃး ႁိမ်းၶဝ် ၵႃႈၼိူဝ်ၽင်ႇၼမ်ႉသေလႄႈ ႁႂ်ႈၶဝ်ဝၢၼ်ႇၶႄတူၵ်း ထႅင်ႈပွၵ်ႈၼိုင်ႈ ၽၢႆႇၶႂႃမိုဝ်းၶဝ် ဝႃႈၼႆလႄႈ ၶဝ်ၵေႃႈထွမ်ႇဢဝ်ၵႂၢမ်းၼၼ်ႉလႄႈ ဝၢၼ်ႇၶႄတူၵ်း ၽၢႆႇၶႂႃမိုဝ်း တီႉမႅၼ်ႈၺႃးၼမ်ၼႃႇ ပႃၼမ်ၼႃႇ ပေႃးဢမ်ႇဢဝ်ပႄႉ ၶဝ်ၸိူဝ်းၼၼ်ႉ မႃးသိုၵ်း တီႈၽင်ႇၼမ်ႉၼိူဝ်ၵွင်း လႆႈႁၼ်ၸဝ်ႈယေႇသု မီးၵႃႈၼိူဝ်ၵွင်း။ မိူဝ်ႈၶဝ်ႁၼ်ၸဝ်ႈယေႇသုၼၼ်ႉ ၶဝ်ယင်းၵူဝ် ၼႆႉပဵၼ်တူဝ်ၸဝ်ႈယေႇသုတႄႉႁိုဝ်ၼႆၼႆ ဢမ်ႇၼၼ်ၼႆ ပဵၼ်ၽဵတ်ႇႁိုဝ်ၼႆၵေႃႈ ၶဝ်ယင်းဢမ်ႇပေႃးယုမ်ႇ။ ၵူၺ်းၵႃႈ ၸဝ်ႈယေႇသုလၢတ်ႈၶဝ်ဝႃႈ တီႈသူမီးတၢင်းၵိၼ်ၸိူင်ႉႁိုဝ် ဝႃႈၼႆလႄႈ ၶဝ်ၸိူဝ်းၼၼ်ႉၵေႃႈ ဢဝ်ပႃပိင်ႈပွတ်းၼိုင်ႈ ဢိၵ်ႇတင်းၶႅပ်းၽိူင်ႈ မႃးပၼ်တီႈၸဝ်ႈယေႇသုၶႃႈ။ ၸဝ်ႈယေႇသုၼႆႉၵေႃႈ ဢဝ်ပႃပိင်ႈ ဢိၵ်ႇတင်းၶႅပ်းၽိူင်ႈၸိူဝ်းၼၼ်ႉသေလႄႈ ၵိၼ်ၼႄၶဝ်။ ၶဝ်ၼႆႉၵေႃႈ ၵိၼ်ၸွမ်းၸဝ်ႈယေႇသု။ ၶဝ်ၸင်ႇႁူႉဝႃႈ ဢူဝ်း ၼႆႉဢမ်ႇၸႂ်ႈၽဵတ်ႇ ၼႆႉပဵၼ်တူဝ်ၸဝ်ႈယေႇသုတႄႉ။ မၼ်းၸဝ်ႈယင်းၵိၼ်တၢင်းၵိၼ်တၢင်းၶူပ်းၸွမ်းႁဝ်းလူးၼႆ ၶဝ်ၵေႃႈလႆႈယုမ်ႇၸဝ်ႈယေႇသုၵမ်းလဵဝ်ၶႃႈ။ မီးပွၵ်ႈၼိုင်ႈၶႃႈ ၸဝ်ႈယေႇသုမၼ်းၸဝ်ႈ လၢတ်ႈၵႃႈတီႈတပႄးမၼ်းၸဝ်ႈၸိူဝ်းၼၼ်ႉဝႃႈ ၵႂၢမ်းဢၼ်ၵဝ်ႁေႃးလၢတ်ႈတီႈသူ ၼႂ်းၶိင်ႇမိူဝ်ႈဢၼ်ၵဝ်ယင်းတိုၵ်ႉမီးယူႇလူၺ်ႈၵၼ်တင်းသူၼၼ်ႉဝႃႈ ၵႃႈဢၼ်တႅမ်ႈဝႆႉ ၼႂ်းၵျၢမ်းလိၵ်ႈ ၼႂ်းၵျၢမ်းပိင်ႇၺၢတ်ႈတိမူဝ်းသေႇ ၵႃႈၼႂ်းၵျၢမ်းလိၵ်ႈပရေႃးၽႅတ်ႈတင်းလၢႆ ၵႃႈၼႂ်းၵျၢမ်းသႃႇလမ်ႇ တင်းသဵင်ႈတင်းလူင် တၵ်းလႆႈပျေႉၸုမ်ႇဢေႃႈ ဝႃႈၼႆယဝ်ႉ။ ၸႂ်ႈတႄႉၶႃႈ လွင်ႈတၢင်းဢၼ်တႅမ်ႈဝႆႉ ႁွင်ႉဝႆႉ လၢတ်ႈဝႆႉ ပျႃႇတိၵ်ႉဝႆႉ လွင်ႈၸဝ်ႈၽြႃးယေႇသု တၵ်းပေႃႇမႃးၸိူင်ႉႁိုဝ် မၼ်းၸဝ်ႈတၵ်းမႃး ၶၢမ်ႇတုၵ်ႉၶ ၶၢမ်ႇတၢႆပူၼ်ႉၵူၼ်းၸိူင်ႉၼင်ႇႁိုဝ် ဝၢႆးသေၶၢမ်ႇတၢႆယဝ်ႉ ထူၼ်ႈထိုင် 3 ဝၼ်း မၼ်းၸဝ်ႈတေလုၵ်ႉၶိုၼ်းလိပ်းမႃးၸိူင်ႉၼင်ႇႁိုဝ် ဝၢႆးသေလုၵ်ႉၶိုၼ်းလိပ်းယဝ်ႉ မၼ်းၸဝ်ႈတေၶိုၼ်ႈမိူဝ်းၵႂႃႇမိူင်းၵၢင်ႁၢဝ်ၸိူင်ႉၼင်ႇႁိုဝ် ဝႃႈၼၼ် လႆႈတႅမ်ႈလႆႈႁေႃးဝႆႉ ပျႃႇတိၵ်ႉဝႆႉ မီးဝႆႉပီမိူင်း 700 ပီပၢႆ ၸဝ်ႈယေႇသုၼႆႉၵေႃႈ ပေႃႇမႃးတႄႉ မၼ်းၸဝ်ႈၸင်ႇဝႃႈ ၼႂ်းၵျၢမ်းလိၵ်ႈပရေႃးၽႅတ်ႈတင်းလၢႆ ဢၼ်တႅမ်ႈဝႆႉၼၼ်ႉ တၵ်းလႆႈပျေႉၸုမ်ႇဢေႃႈ ဢၼ်ဝႃႈၼၼ်ႉ လႆႈပျေႉၸုမ်ႇတဵမ်ထူၼ်ႈ တင်းသဵင်ႈတင်းမူတ်းယူႇၶႃႈယဝ်ႉဢေႃႈ။ ၸဝ်ႈႁဝ်းၶႃႈ ၸဝ်ႈယေႇသု ဝၢႆးသေမၼ်းၸဝ်ႈလုၵ်ႉသေၵႃႈတၢင်းတၢႆ ၶိုၼ်ႈလိပ်းယဝ်ႉ 40 ဝၼ်း မၼ်းၸဝ်ႈလႄႇပျႃးတူဝ်မၼ်းၸဝ်ႈ 10 ပွၵ်ႈ ၵႃႈတီႈတပႄးမၼ်းၸဝ်ႈ ၵူၼ်းတင်းလၢႆ လႆႈႁူႉလႆႈႁၼ်သေ မၼ်းၸဝ်ႈၶိုၼ်ႈမိူဝ်းၵႂႃႇမိူင်းၵၢင်ႁၢဝ် ၽၢတ်ႇယၢၼ်ၵၼ်တင်းၶဝ်ၵႂႃႇၶႃႈယဝ်ႉ။ မွၵ်ႇၵုမ်ႇဢၼ်ၽိူၵ်ႇဢၼ်ၶၢဝ်ၼၼ်ႉ ႁပ်ႉပၢင်းတူဝ်ၸဝ်ႈယေႇသုလႄႈ ၶိုၼ်ႈမိူဝ်းၵႂႃႇမိူင်းၵၢင်ႁၢဝ်။ ၶဝ်လႆႈတူၺ်းသိုဝ်ႈၼႃႈတႂ်ႈတႃၶဝ် ႁၼ်ၸဝ်ႈယေႇသုမိူဝ်းၵႂႃႇၶႃႈယဝ်ႉဢေႃႈ။ ပဵၼ်ၸိူင်ႉႁိုဝ်ၵမ်းၼႆႉ မိူဝ်ႈဢၼ်ၶဝ်ႁၼ်ၸဝ်ႈယေႇသုမိူဝ်းၶိုၼ်ႈၵႂႃႇမိူင်းၵၢင်ႁၢဝ်ၼၼ်ႉၸိုင် တမၢၼ်ႇၵၢင်ႁၢဝ် ၽြႃးပဵၼ်ၸဝ်ႈ ယင်းသင်ႇလၢတ်ႈၶဝ်ဝႆႉလႄႈဝႃႈ ၸိူဝ်ႉၼင်ႇဢၼ်ၸဝ်ႈယေႇသု ၶိုၼ်ႈမိူဝ်းၵႂႃႇမိူင်းၵၢင်ႁၢဝ်ၼၼ်ႉ မၼ်းၸဝ်ႈသမ်ႉၶိုၼ်းတေၸွႆႈလူင်းမႃး မိူင်းၵူၼ်းႁဝ်းၶႃႈ ထႅင်ႈပွၵ်ႈၼိုင်ႈဢေႃႈ။ မိူဝ်ႈၸဝ်ႈယေႇသုၶရိၸ်ႈ မၼ်းၸဝ်ႈၸွႆႈလူင်းမႃး မိူင်းၵူၼ်းႁဝ်းၶႃႈ ပွၵ်ႈသွင် ပွၵ်ႈတုတိယၼၼ်ႉၸိုင် မၼ်းၸဝ်ႈတေမႃး ႁႂ်ႈလႆႈႁွင်ႉဢဝ် ၶဝ်ၸိူဝ်းယုမ်ႇမၢတ်ႈမၼ်းၸဝ်ႈ ၵူႈၵေႃႉၵူႈၵူၼ်း ႁႂ်ႈလႆႈၶိုၼ်ႈမိူင်းၵၢင်ႁၢဝ် ၽြႃးပဵၼ်ၸဝ်ႈ ၸၢမ်ႇၸႃး ယူႇသဝ်းလူၺ်ႈၵၼ်တင်းမၼ်းၸဝ်ႈ ပျေႃႇပျေႃႇမူၼ်ႈမူၼ်ႈ ၼိၵ်ႉၸႃႇထႃႇဝရႃႉယူႇၶႃႈဢေႃႈ။ ၶဝ်ၸိူဝ်းတၢႆၵႂႃႇယဝ်ႉ တင်းသဵင်ႈတင်းမူတ်းၼႆႉၵေႃႈ သမ်ႉၶိုၼ်းတေလႆႈမီးဢသၢၵ်ႈလႄႈ လုၵ်ႉၵႃႈတၢင်းတၢႆ ၶိုၼ်ႈလိပ်းမႃး ၵူႈၵေႃႉၵူႈၵူၼ်းယူႇၶႃႈ။ ၶဝ်ၸိူဝ်းယုမ်ႇမၢတ်ႈၸဝ်ႈယေႇသု ၶဝ်ၸိူဝ်းပဵၼ်တပႄးလုၵ်ႈလၢင်းမၼ်းၸဝ်ႈ ၵူႈၵေႃႉၵူႈၵူၼ်း တေလႆႈၶၢမ်ႇတၢၼ်းၸဝ်ႈယေႇသု ႁပ်ႉပၢင်းၶိုၼ်ႈမိူင်းၵၢင်ႁၢဝ် ၵူႈၵေႃႉယူႇၶႃႈ။ ၶဝ်ၸိူဝ်းဢမ်ႇလႆႈၶၢမ်ႇတၢင်းဢၼ်ၵႄႇသႄႇၶျွတ်ႈဢဝ် ၶဝ်ၸိူဝ်းဢမ်ႇယုမ်ႇမၢတ်ႈၸဝ်ႈယေႇသု ဢမ်ႇၸႂ်ႈတပႄးလုၵ်ႈလၢင်းမၼ်းၸဝ်ႈ ၸိူဝ်းၼၼ်ႉၸိုင် တေလႆႈၶၢမ်ႇတၢင်းဢၼ်ၸဝ်ႈယေႇသု ၸႅတ်ႈသေသေလႄႈ တေလႆႈၶၢမ်ႇ တေလႆႈၸၢမ်ႇ ၸွမ်းၼင်ႇ တၢင်းႁၢႆႉတၢင်းမိူၵ်ႈ ဝူတ်ႈဢပျတ်ႈၸဝ်ႈၵဝ်ႇ ႁဵတ်းပူၼ်ႉမႃးၸိူဝ်းၼၼ်ႉ တင်းသဵင်ႈတင်းမူတ်းယူႇယဝ်ႉ။ ၸဝ်ႈႁဝ်းၶႃႈ ၸဝ်ႈယေႇသု မၼ်းၸဝ်ႈတေၸွႆႈတေမႃး ပွၵ်ႈသွင် ပွၵ်ႈတုတိယ မိူဝ်ႈလႂ် ႁဝ်းၶႃႈဢမ်ႇႁူႉ ၽႂ်ၵေႃႈဢမ်ႇႁူႉ။ ၵူၺ်းၵႃႈ ၸဝ်ႈယေႇသု သင်ႇလၢတ်ႈဝႆႉ ၶိင်ႇဢၼ်မၼ်းၸဝ်ႈတေၸွႆႈတေမႃး မိူင်းၵူၼ်းႁဝ်းၶႃႈ ထႅင်ႈပွၵ်ႈသွင် ပွၵ်ႈတုတိယၼၼ်ႉၸိုင် ပဵၼ်ဢၼ်ၸမ်ၼႃႇတႄႉတႄႉၶႃႈယဝ်ႉ။ ႁဝ်းၶႃႈၵူႈၵေႃႉ ဢွၼ်ၵၼ်မႄးဝႆႉ တႃႇတေလႆႈထူပ်း တေလႆႈႁၼ်ၸဝ်ႈယေႇသုလႄႈ တႃႇတေလႆႈၶိုၼ်ႈမိူင်းၵၢင်ႁၢဝ် မိူင်းၸွမ်းမၼ်းၸဝ်ႈလႄႈ ၸၢမ်ႇၸႃးပျေႃႇပျေႃႇမူၼ်ႈမူၼ်ႈၼၼ်ႉသေၵမ်းၶႃႈ။ ၸဝ်ႈယေႇသု ပဵၼ်ၸဝ်ႈၽြႃး ၸဝ်ႈၽြႃးဢၼ်ၶၢမ်ႇဢဝ်ၸႃႇတိၵူၼ်း ၸွႆႈမႃးမိူင်းၵူၼ်း၊ ၸဝ်ႈၽြႃးဢၼ်ၵႄႇသႄႇၶျွတ်ႈဢဝ်ၵူၼ်း၊ ၸဝ်ႈၽြႃးဢၼ်ဢီးလူၵူၼ်း ႁၵ်ႉပႅင်းၵူၼ်း ပဵၼ်ၸဝ်ႈမႅတ်ႉတႃႇ ၸဝ်ႈၵႄႇၶျွတ်ႈ။ ႁဝ်းၶႃႈၵူႈၵေႃႉ ၼင်ႇႁိုဝ်တေလႆႈၵတ်းယဵၼ်ၶျၢမ်းသႃႇၼၼ်ႉၸိုင် ဢွၼ်ၵၼ်ယုမ်ႇမၢတ်ႈဢိင်ပိုင်ႈ ၽြႃးၸဝ်ႈယေႇသု ၽြႃးထွတ်ႈ ၽြႃးမျၢတ်ႈ ၽြႃးၸႅတ်ႈ ၽြႃးမၢၼ်ႇ ၽြႃးဢၼ်တဵမ်ဝႆႉ မုၼ်ၽုင်းတၼ်းၶူၼ်ၼၼ်ႉသေၵမ်း ဝႃႈၼႆ ႁႂ်ႈလႆႈၽိတ်ႈပၢင်း ပီႈၼွင်ႉတႆး ၽူႈရမ်ႇႁဵၼ်းႁဝ်းၶႃႈသေၵမ်းၶႃႈ။